မႂ်ႇသုင်ၶႃႈ မႃးႁႃႁဵပ်းၶႃႈ။ သမ်ႉယႃႇပဵၼ်ႁဵပ်းတူၼ်ႈၼႃႇၼႄႇ ၵူၼ်းႁၢင်ႈၵေႃႈ မီးၵေႃႉလဵဝ်လူး ႁဵပ်းငွႆႈ မီးလူင်ဝႆႉ ၵမ်းထူၺ်ႈ ထူၺ်ႈ ဢႃႈယူဝ်ႈ ဢႃႈယူဝ်ႈ ဢူဝ်ႈ ဝႃႈယႂ်ႇဝႆႉၼေႃႈ ၵတ်ႉၵႃႈၸမ်တေထဝ်ႈၼႆႉလူး တူဝ်တဵမ်ပေႃးလႆႈၵိၼ်ၵေႃႈၵႂႃႇ မိူဝ်ႈၽၵ်းပႃႈၽၵ်းၼွႆႉၼႆႉ ဢူဝ်ႈ ယႂ်ႇယႂ်ႇၼေႃႈ ပဵင်းၵူႈပေႃးၼႆႉ ပဵၼ်ႁိၼ်ႁႄႉ မႃးႁႃႁဵပ်းဢဝ်မိူဝ်ႈၼႆႉ မူႇပီႈၸုမ်းၼွင်ႉၼႆႉ ၽိမ်ႇပၼ်မႃးတႃဝွတ်ႇ ဢိုပ်းၶီႈၼေႃႈ ၼႆႉသူဝႃႈ တူၺ်း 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 သမ်ႉၸၼ်ဢဝ် ႁိူဝ်ႉ သမ်ႉလႆႈဢႃႈ တူၺ်း ႁဵပ်းပူၵ်ႇၼႆႉ သင်မႃးၵိၼ်ၵႂႃႇ ပႅတ်ႈပွတ်းၼႆႉ သူဝႃႈ တူၺ်း မဵဝ်းၼႆႉၵေႃႈပဵၼ်ၼႃႇ ဢမ်ႇလႆႈ ဢမ်ႇလႆႈႁၢၵ်ႈမၼ်းၼေႃႈ ႁေႃႈလႄႈ ၼႆႉ ၼႆႉ မီးတၢင်းၼႆႉ မီးတၢင်းၼႆႉ ပေႃးပုင်ႁႂ်ႈၵွၼ်ႇ ဢဝ်မႃးထႅင်ႈတၢင်းၼႆႉ ႁဵတ်းၼႆလူင်းၵႂႃႇႁေ မဵဝ်းပိူၼ်ႈမီးထႅင်ႈ ဢူဝ်ႈ ၵႂႃႇမီးထႅင်ႈတၢင်းၼိူဝ်ၼႆႉၼႆႉ ဢလူဝ်း တူၺ်းတူၺ်း ၵႃႈႁၢင်ႈၵႆၼႆႉ မီးၵႃႈ ႁဝ်းမေႃဢဝ်တႄႉ ႁဝ်းႁၼ်ပိူၼ်ႈဢဝ်တႄႉ ႁၢင်ႈပဵၼ်လႆႈ တင်းတႅင်ႈတင်းတုမ်ႇ ထူၺ်ႈ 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 ႁိုဝ် ပုတ်းပႅတ်ႈ ဢူဝ်ႈ ႁိုဝ်လႃႇၼႃႇ ဢၼ်ပိူၼ်ႈဝႃႈ ႁဵတ်းပူၵ်ႇႁူဝ်ပူမ်ၸိူဝ်းၼႆႉ မႃးႁိုဝ် သင်မႃးၵိၼ်ပႅတ်ႈတီႈၼႆႈၼႆႉ သူဝႃႈ တူၺ်း သႅၼ်မီး မေႃဢဝ် ႁဝ်းတႄႉ ပုတ်းပုတ်းပတ်းပတ်း ပႅတ်ႈႁႂ်ႈၼႆႉ သဵင်ႈမူတ်းယဝ်ႉၼႃႇၼႃႇ မီးၼမ်ၵႃႈလူး မီး 10 ပၢႆမႃးၼႃႇၼႃႇ ႁဵၼ်းပေႃးပုင်မၼ်းသမ်ႉၼမ် ႁဵတ်းၼႆသူဝႃႈ ႁဝ်းသမ်ႉမေႃဢဝ် ႁဵတ်းၼႆ တူၺ်းတူၺ်း ႁိုဝ် ပဵၼ်ၼႆ ပဵၼ်ၼႆ ငွၵ်ႈဝႆႉၼႃႇ ၸၢင်ႈထူၺ်ႈတူၺ်းၵိၼ်ၼႆႉ ၼွင်ႉတီႈ လႆႈမႃးၶႂ်ႈၶၢင်ယၢဝ်းယၢဝ်း ၸဵင်ႇပိူၼ်ႈဝႃႈ ႁိုဝ် ပုတ်းပႅတ်ႈထႅင်ႈယဝ်ႉတူၺ်း ႁဵတ်းပုင်ၼႆႉ ၸိုင်ၸၢင်ႈႁူမ်ႈပူမ်ၼႆႉ သူဝႃႈ ဝၢင်းၽၢၵ်ႇဝၢင်းၽီပႅတ်ႈႁဝ်းတီႈၼႆႈ လူဝ်ႇ မဵဝ်းၼႆႉၵေႃႈမီးၼေႃႈ ႁိုဝ် လႆႈပဵၼ်ၽူႈပဵၼ်ၽူႈၵေႃႈႁဝ်းလႆႈ ႁႃးတႄႉ မေႃထူၺ်ႈဢဝ်ႁႃးတႄႉ ႁဵတ်းၼႆၵေႃႈ ၸီႉဢဝ် ၸီႉဢဝ် ႁဵတ်းၼႆၵေႃႈ ႁိုဝ် ပိူၼ်ႈတႄႉ ပိူၼ်ႈဢဝ်ၵူၼ်းယၢဝ်းၼႃႇလူင် ႁိုဝ် ႁႃးတႄႉ ဢမ်ႇလႆႈ ႁိုဝ် ႁဵတ်းၼႆ ပီႈတေႃႇ ၶႅမ်ႉၼႃႇလႄႈ ပႃးလိၼ်ပႃးလွၼ်ႁူဝ်လႄႈၼႆႉမႃး ၼေႃႈ ႁဵတ်းၼႆ ၵႃႈၵၢမ်ႇၽႃႇၺႃးထႅင်ႈပႃႇၼိုင်ႈ ႁဵတ်းၼႆ ႁဝ်းတႄႉဝတ်ႉဢဝ် ၽၵ်းဝၢၼ်တႄႉ ႁဝ်းတႄႉၶမ်ႈၼႆႉ ၼႆႉၼႃႇ ၽႂ်ၸႂ်မီးၸႂ်မၼ်းၵေႃႈ မႃးႁဵတ်းၶႅၵ်ႇႁဝ်းလႄႈ ၼႆႉႁဵတ်းပုၵ်ႇၼႆႉ ပိူၼ်ႈၼႆႉႁဵတ်းပုၵ်ႇႁူဝ်ပူမ်ဢႃႈ ပိူၼ်ႈလႄႈႁူဝ်ပူမ်မႃးဝၢင်းပႂ်ႉႁဵတ်းၽၢၵ်ႇ ၵႃႈၼၼ်ႉ ၼမ်ႉတူၵ်းပႅတ်ႈၼႂ်းလိၼ်ၼုင်ႈၵႂႃႇႁဵတ်းၼႆ ယႃႇပေႁဝ်းလႆႈလႄႈ ပိူၼ်ႈဝႃႈႁဵတ်းပုၵ်ႇႁူဝ်ပူမ် ႁူဝ်ပူမ် ၵႃႈၼမ်ႉလူၼ်ႉဝႆႉၼႂ်းလိၼ်ၼႆႉလႄႈ ႁဵတ်းတေႃႇႁွႆးၼႆႉလႄႈ ဢူဝ်ႈ ၶႅမ်ႉၼႃႇ သူဝႃႈတူၺ်းလူး ဢူဝ်ႈ တိုၵ်ႉႁၢင်ႈဝၢၼ် တိုၵ်ႉလီၵိၼ်လီဝၢၼ် မီးတူင်ႇၸီႉသႂ်ႇ တမ်သႂ်ႇတႅင်းသႂ်ႇၼႆႉၵေႃႈ ဢဝ်ယဵတ်ႈဢွၵ်ႇ ယဵတ်ႈဢွၵ်ႇမႃးၼႆႉ ၶႅမ်ႉၵႄႈ ဢူဝ်ႈ မီးထႅင်ႈတၢင်းပုၼ်ႉ ဢူဝ်ႈ ၼႆႉၼႃႇ ၼႂ်းပႃႇၶဝ်ၶႄႇႁဝ်း ၼႆႉ ႁဵတ်းၼႆၼၼ်ႉၼႃႇ ပေႃးဢမ်ႇၶၢၼ်ႉၼႆ ပိူၼ်ႈလႆႈၵိၼ် တိုၵ်ႉတိုၵ်ႉဝၢၼ်ၼၼ်ႉၼႆႉ တုမ်ႇတၵေႃႉတၵႄႉၼႆႉၼႃႇ ႁဵတ်းၼႆၼၼ်ႉၼႃႇ လူဝ်ႇဝႆႉ မႃးလႄႈ ၽႂ်ႁဵတ်းၶႅၵ်ႇႁဝ်း ၶႂ်ႈတူၺ်းလႄႈ သမ်ႉမႃးမီးထႅင်ႈတၢင်းၼႆႉ ႁဵတ်းၼႆလူင်းၵႂႃႇၼၼ်ႉၼႃႇၼႄႇ။